ၾူၼ်လူင်တူၵ်း တီႈဝဵင်းၵဵင်းမႂ်ႇ ၾႆးလုတ်ႇၼၢင်းယိင်းၵေႃႉၼိုင်ႈ မိူဝ်ႈၽွင်းဢၢပ်ႇၼမ်ႉ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 6 ပီ 2026 ၶၢဝ်းယၢမ်းၵၢင်ၶမ်ႈ 7 မူင်းပၢႆ 55 မိၼိတ်ႉၼၼ်ႉ ၾၢႆႇၸွႆႈထႅမ်ၽေး လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းထုၵ်ႇၺႃးၾႆးၾႃႉလုတ်ႇ လႆႈႁပ်ႉလွင်ႈတၢင်းၸဵပ်းႁၢဝ်ႈႁႅင်း လၢႆလၢႆၵေႃႉ ၼႂ်းပိုၼ်ႉတီႈဝၢၼ်ႈပၢင်ယၢင်း မူႇတီႈ 7 ဝၢၼ်ႈပူင်း ၸႄႈဝဵင်းႁၢင်တူင်း ၸႄႈတွၼ်ႈၵဵင်းမႂ်ႇ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ လႆႈလူင်းပိုၼ်ႉတီႈသေ ၵႂႃႇၸွႆႈထႅမ် ႁူပ်ႉထူပ်းႁၼ်ၵူၼ်းလႆႈႁပ်ႉလွင်ႈတၢင်းၸဵပ်းႁူမ်ႈသၢမ်ၵေႃႉ တႃႇသွင်ၵေႃႉၼၼ်ႉ လိုမ်းတူဝ်ဝႆႉ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၶတ်းၸႂ်ၸွႆႈထႅမ် CPR AED ၼင်ႇတႄႉတႄႉဝႃႈဝႃႈ ၵူၺ်းၵႃႈဝႃႈဢမ်ႇလႆႈ ႁဵတ်းႁႂ်ႈၼၢင်းယိင်းဢႃႇယု 60 ပီ လႄႈလုၵ်ႈ လႆႈလူႉသဵင်ႈသၢႆၸႂ်ၵႂႃႇ။ တႃႇၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းထႅင်ႈၼိုင်ႈၵေႃႉၼၼ်ႉတႄႉၵေႃႈ လႆႈဢဝ်တူဝ်သူင်ႇၵႂႃႇတီႈႁူင်းယႃႁၢင်တူင်း။ လႆႈတွင်ႈလႆႈထၢမ်သေ လႆႈႁူႉဝႃႈ မိူဝ်ႈၽွင်းၵၢင်ၶမ်ႈၼႆႉ ၾူၼ်လူမ်းလူင်တူၵ်းၼင်ႇႁၢဝ်ႈႁႅင်း ႁဵတ်းႁႂ်ႈသၢႆၾႆးၾႃႉမီးလွင်ႈၶွင်ႉၶမ်။ လႆႈႁူႉဝႃႈ ၵေႃႉပဵၼ်မႄႈၼႆႉ ထုၵ်ႇၾႆးၾႃႉလုတ်ႇဢွၼ်တၢင်း ၵမ်းၼႆႉ ၵေႃႉပဵၼ်လုၵ်ႈၼႆႉၵေႃႈ ၶဝ်ႈၵႂႃႇၸွႆႈသေ ထုၵ်ႇၺႃးလုတ်ႇပႃးထႅင်ႈ ထိုင်တီႈပေႃးလႆႈလူႉသဵင်ႈသၢႆၸႂ်ၵႂႃႇတင်းသွင်ၵေႃႉ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵဵပ်းႁွမ်တွမ်ၸူႉသၢၵ်ႈသေ လၵ်းထၢၼ်မၼ်းသေ တေႁႃလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းသိုပ်ႇၵႂႃႇဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ ပဵၼ်ဢၼ်ၶေႃးၶူဝ်မွင်ၸႂ်ၸွမ်းတႄႉၶႃႈဢေႃႈ။ ၵူၼ်းၵေႃႉဢၼ်ပဵၼ်ၵႂႃႇၼၼ်ႉ ၸိုဝ်ႈဝႃႈႁိုဝ် ပဵၼ်ၵူၼ်းၶိူဝ်းသင်ၼႆတႄႉၵေႃႈ ပႆႇလႆႈႁူႉၶႃႈ။ သင်ဝႃႈပီႈၼွင်ႉႁဝ်းၶဝ် ႁူႉၶေႃႈမုၼ်း ဢမ်ႇၼၼ် ႁူႉၸၵ်းၸိုဝ်ႈၶဝ် ပေႃးဝႃႈၼႆၸိုင် ၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈဢေႃႈ။ ယိၼ်းၸူမ်းၶႃႈ။ မိူဝ်ႈၽွင်းတီႈၾူၼ်လူင်တူၵ်းလူင်းမႃးႁႅင်းယူႇၼၼ်ႉ တၢင်းၾၢႆႇၽူႈႁူႉၶဝ်တႄႉၵေႃႈ ၼႄႉၼမ်းဝႃႈ ဢမ်ႇၵိုင်ႇလီႁွႆႈတိုဝ်းၶူဝ်းၶွင်ငိုၼ်းၶမ်း။ မိူဝ်ႈၽွင်းတီႈယူႇဝႆႉတီႈၼႂ်းႁိူၼ်းၼၼ်ႉ ဢမ်ႇၵိုင်ႇလီၼင်ႈဢိင်ၽႃႁိူၼ်း ၸုၵ်းဢိင်ၽႃႁိူၼ်း ဢမ်ႇၵိုင်ႇလီၸႂ်ႉၶိူင်ႈၸႂ်ႉတိုဝ်းၾႆးၾႃႉ လႄႈ ၾူၼ်းမိုဝ်းထိုဝ် ႁူမ်ႈပႃးထိုင် ၵိုင်ႇလီလႄႈ ပိၵ်ႉၵႅတ်ႉ လႄႈ ထွၼ်ပၢၵ်ႉၾႆး ၶိူင်ႈၸႂ်ႉၾႆးၾႃႉၼၼ်ႉတင်းမူတ်း ပိူဝ်ႈတႃႇႁႄႉၵင်ႈ ၾႆးၾႃႉႁူဝ်ႈ ဢမ်ႇၼၼ် ၾႃႉၽႃႇၶဝ်ႈၼႂ်းႁိူၼ်း။ ဢမ်ႇၵိုင်ႇလီၼင်ႈႁိမ်းၽၵ်းတူ လႄႈ ၽၵ်းတူႁူးလႅင်း။ ဢမ်ႇၵိုင်ႇလီဢၢပ်ႇၼမ်ႉ ဢမ်ႇၼၼ်ၵေႃႈ ၸႂ်ႉတိုဝ်းၼမ်ႉ။ ယွၼ်ႉၵွပ်ႈပိူဝ်ႈဝႃႈ ၸၢင်ႈပဵၼ်ၽေးထိုင်သၢႆၸႂ် သၢႆၾႃႉၼႆႉ မၼ်းၸၢင်ႈလႅၼ်ႈၽၢၼ်ႇတၢင်းတေႃႈၼမ်ႉလႆႈ။ ၼွၵ်ႈလိူဝ်သေလွင်ႈဢၢပ်ႇၼမ်ႉယဝ်ႉ ၵိုင်ႇလီငိူင်ႉလွင်ႈလၢင်ႉဝၢၼ်ႇလၢင်ႉမိုဝ်း သၵ်ႉၽႃႈသၵ်ႉၶူဝ်း လွင်ႈတူင်ႉၼိုင်ၵူႈလွင်ႈလွင်ႈ ဢၼ်လႆႈၵႂႃႇတိူဝ်ႉၼမ်ႉၼၼ်ႉ တေႃႇပေႃးထိုင်ၾူၼ်လူမ်းလူင်ၵိုတ်း။ မိူဝ်ႈဝႃႈၾူၼ်လူမ်းလူင် ၾႃႉသႅၼ်ႇၾႃႉႁွင်ႉၵိုတ်းၵႂႃႇယဝ်ႉ ၵိုင်ႇလီပႂ်ႉမွၵ်ႈ 30 မိၼိတ်ႉ ၸိူဝ်းၼႆႉယဝ်ႉ ၸင်ႇၵွႆႈၸႂ်ႉတိုဝ်းၼမ်ႉ။ ၵွပ်ႈပိူဝ်ႈၼၼ်လႄႈ ပိူဝ်ႈတႃႇလွင်ႈႁူမ်ႇလူမ်ႈလွတ်ႈၽေးၼၼ်ႉ မိူဝ်ႈၽွင်းၾူၼ်လူင် ၾႃႉသႅၼ်ႇၾႃႉႁွင်ႉယူႇၼၼ်ႉ ယႃႇပေဢၢပ်ႇၼမ်ႉလႃးလႃးၶႃႈ။ လိူဝ်သေဝႃႈပဵၼ်ၼမ်ႉဢၼ်ပီႈၼွင်ႉႁဝ်းၶဝ်ၵဵပ်းဝႆႉၼႂ်းထၢင်ၼႂ်းပုင်းၼၼ်ႉၵူၺ်း။ ၼႆႉၵေႃႈတေလႆႈဝႃႈပဵၼ်လွင်ႈၸမ်တူဝ်တႄႉၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ၾၢင်ႉသတိၵၼ်ၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် သမ်ႉပေႃးတေၸၢင်ႈလႆႈႁပ်ႉႁူႉၶၢဝ်ႇငၢဝ်းလႄႈ တၢင်းႁူႉတၢင်းႁၼ်ၼၼ်ႉ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉတီႈၽဵတ်ႉၶၢဝ်ႇသၢႆမွၵ်ႇႁွမ်ၼႆႉသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။